ၽိၵ်ႉၶု ရႁၢၼ်းၶဝ်တင်းလၢႆ တေႃႇၼင်ႇၼၼ်မိူၼ်ၵၼ်။ သတ်ႉတဝႃႇတင်းလၢႆ ဢၼ်ပဵၼ်ၵူၼ်းၸိူဝ်းၼၼ်ႉ မိူဝ်ႈၶဝ်တၢႆၵႂႃႇယဝ်ႉ တႃႇတေလႆႈၶိုၼ်းမႃးၵိူတ်ႇပဵၼ်ၵူၼ်းၶိုၼ်းၼၼ်ႉ မီးဢေႇၼႃႇ၊ မီးပဵင်းမွၵ်ႈ ၽုၼ်ႇဢိတ်းဢွၼ်ႇၼိုင်ႈ ဢၼ်မီးယူႇတီႈၼႂ်းပၢႆၼိပ်ႉမိုဝ်းႁဝ်းၸဝ်ႈၼႆႉၵူၺ်းယဝ်ႉ။ ၸွမ်းလူၺ်ႈလွင်ႈတႄႉမၼ်း ၸွမ်းလူၺ်ႈတီႈတႄႉမၼ်းၼၼ်ႉ သတ်ႉတဝႃႇတင်းလၢႆ ဢၼ်ပဵၼ်ၵူၼ်းၸိူဝ်းၼႆႉ မိူဝ်ႈၶဝ်တၢႆၵႂႃႇယဝ်ႉၼၼ်ႉ လႆႈၵႂႃႇၵိူတ်ႇၼႂ်းမိူင်းငရၢႆးၽွင်ႈ၊ လႆႈၵႂႃႇၵိူတ်ႇၼႂ်းပဵၼ်တိရိတ်ႉသၢၼ်ႇၽွင်ႈ၊ လႆႈၵႂႃႇၵိူတ်ႇပဵၼ်ပိၵ်ႉတႃႇၽွင်ႈ ၸိူဝ်းၼၼ်ႉၼႆ မီးၼမ်ၼႃႇ၊ မီးပဵင်းမိူၼ်ၼင်ႇၽုၼ်ႇ ၼင်လိၼ်မိူင်းလူင်ၼႆႉယဝ်ႉ။ ၽိၵ်ႉၶု ရႁၢၼ်းၶဝ်တင်းလၢႆ၊ ထႅင်ႈပိူင်ၼိုင်ႈ တေႃႇၼင်ႇၼၼ်မိူၼ်ၵၼ်။ သတ်ႉတဝႃႇတင်းလၢႆ ဢၼ်ပဵၼ်ၽီတေႇဝတႃႇၶဝ်တင်းလၢႆၸိူဝ်းၼၼ်ႉၵေႃႈ မိူဝ်ႈၶဝ်တၢႆၵႂႃႇယဝ်ႉ တႃႇတေလႆႈၶိုၼ်းမႃးၵိူတ်ႇပဵၼ်ၶိုၼ်း ၶုၼ်ၽီတေႇဝတႃႇ မိူၼ်ၵဝ်ႇၶိုၼ်းၼၼ်ႉ ယၢပ်ႇၼႃႇ၊ မီးဢေႇၼႃႇ၊ မီးပဵင်းမွၵ်ႈၽုၼ်ႇဢိတ်းဢွၼ်ႇၼိုင်ႈ ဢၼ်တိတ်းယူႇတီႈၼႂ်းပၢႆၼိပ်ႉမိုဝ်းႁဝ်းၸဝ်ႈၼႆႉၵူၺ်းယဝ်ႉ။ ၸွမ်းလူၺ်ႈလွင်ႈတႄႉမၼ်း ၸွမ်းလူၺ်ႈတီႈတႄႉမၼ်းၼၼ်ႉ သတ်ႉတဝႃႇတင်းလၢႆ ဢၼ်ပဵၼ်ၶုၼ်ၽီတေႇဝတႃႇၶဝ်တင်းလၢႆၸိူဝ်းၼၼ်ႉ မိူဝ်ႈၶဝ်တၢႆၵႂႃႇယဝ်ႉ လႆႈၵိူတ်ႇၼႂ်းမိူင်းငရၢႆးၽွင်ႈ၊ လႆႈၵႂႃႇၵိူတ်ႇၼႂ်းတိရိတ်ႉသၢၼ်ႇၽွင်ႈ၊ လႆႈၵႂႃႇၵိူတ်ႇပဵၼ်ပိၵ်ႉတႃႇၸိူဝ်းၼၼ်ႉၽွင်ႈ ၼႆႉမီးၼမ်ၼႃႇ၊ မီးပဵင်းမိူၼ်ၼင်ႇၽုၼ်ႇ ၼင်လိၼ်မိူင်းလူင်ၼႆႉယဝ်ႉ။